ဢွၵ်ႇၵႂႃႇၸူးႁိူၼ်းမႄႈမၢႆႈၵေႃႉၼိုင်ႈသေယဝ်ႉ သႂ်ႇသူပ်းသႂ်ႇၺၢၼ်ႇ ႁဵတ်းၼင်ႇႁၢင်ႈပဵၼ်ၵူၼ်းတၢႆယဝ်ႉ ဢၢႆလႅမ်ပႂ်ႉယူႇႁိုင်ယဝ်ႉသေလႄႈ ပိူဝ်ႈဢၼ်ၵေႃႉသႄႈမၼ်းဢမ်ႇပေႃႇမႃးလႄႈ ၸင်ႇၸွမ်းမႃးႁႃႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ တေႃႇပေႃးၵႂႃႇႁၼ်မႄႈမၢႆႈၵေႃႉၼိုင်ႈ ႁဵတ်းၵႅင်ႈၼင်ႈႁႆႈပႂ်ႉတူဝ်တၢႆယူႇၼၼ်ႉ။ မႄႈမၢႆႈၼၼ်ႉၵေႃႈ ႁႄတၵ်ႉထၢမ်တူၺ်းမၼ်းလႄႈဝႃႈ ပီႈၶဝ်ဢိူၺ်း မီးတၢင်းလူဝ်ႇသင်ၶႃႈ တူၺ်းၶႃႈလူး ၵဝ်ၶႃႈမီးလုၵ်ႈၸၢႆးဢွၼ်ႇၵေႃႉလဵဝ်ၵူၺ်း တၢႆပႅတ်ႈယဝ်ႉၼႆ ပေႃး တၼ်းၼိုင်ႈလႆႈၵေႃႈ ၸွႆႈထႅမ်ငိုၼ်း တႃႇၽုင်းလၢင်းသၢင်းၵျူဝ်ႇသေဢိတ်းၼိုင်ႈၶႃႈလႄႈၼႆ ဝႃႈၸိူင်ႉၼင်ႇၼႆသေ ၵမ်းၼၼ်ႉ ဢၢႆႈလႅမ်သမ်ႉဝူၼ်ႉ ပႃႈၼႂ်းၸႂ်ဝႃႈ မိူဝ်ႈၵႆႈမိူဝ်ႈႁဝ်းမႃးၼၼ်ႉ ၵႃႈၼႂ်းမၢၼ်ႈၼႆႉ ၵူၼ်းတၢႆယင်းဢမ်ႇမီးသေၵေႃႉ ဝႃႈဢမ်ႇဝႃႈ တေပဵၼ်ၺၢၼ်ႇဢၢႆႈလၵ်းၵူၺ်း ဝႃႈၸိူင်ႉၼင်ႇၼႆသေ ၵႂႃႇၼင်ႈႁိမ်းတူဝ်တၢႆ လၵ်ႉဢဝ်ၶဵမ်တႅင်းတူၺ်း။ မိူဝ်ႈၼၼ်ႉ ဢၢႆႈလၵ်းယိူၼ်ႉဢမ်ႇလႆႈ ပဵၼ်ဢၼ်ၸဵပ်းသႅပ်ႇၼႃႇလႄႈ ၽုတ်ႇလုၵ်ႉၼင်ႈၵမ်းလဵဝ် လၢတ်ႈၵႂၢမ်းၵႂၢင်ၵႂၢင်ၵႃးၵႃးယူႇၸိူင်ႉၼၼ်သေ ဢၢႆႈလႅမ်ယွၼ်းဢဝ်သႅင်ၸိူဝ်းၼၼ်ႉ လူင်းႁိူၼ်းၵႂႃႇသေယဝ်ႉ သင်ႇလၢတ်ႈဝႃႈ ဢၢႆႈဢိူၺ်း ပေႃးမႂ်းလႆႈႁေႃႇၶဝ်ႈႁေႃႇၽၵ်းယဝ်ႉ ၸင်ႇၸွမ်းမႃးႁႃဝႆးဝႆးလႃႈၼႃႈ ၵဝ်တေမိူဝ်းပႂ်ႉၶိုၼ်း ၵႃႈတီႈပၢင်ၶျႃး ပူၼ်ႉမႃးၸိူဝ်းၼၼ်ႉ။ လိုၼ်းၼၼ်ႉ ဢၢႆႈလၵ်းပႃးဢဝ်ႁေႃႇၶဝ်ႈၸွၵ်းၽၵ်း မႃးႁွင်ႉႁႃၵေႃႉသႄႈမၼ်း တီႈပၢင်လိုဝ်ႈသေၵေႃႈ ဢမ်ႇထူပ်းဢမ်ႇၺႃးသေ ၶႂ်ႈၸွမ်းႁွႆးတိၼ်မၼ်းၵႂႃႇတိၵ်းတိၵ်း တေႃႇႁွတ်ႈၽႅဝ်ထိုင်တီႈ ငဝ်ႈမႆႉႁုင်းလူင်တူၼ်ႈၼိုင်ႈ။ မိူဝ်ႈဢၼ်မၼ်းဝၢႆႇသၢႆႉဝၢႆႇၶႂႃ လွမ်ႁႃၵေႃႉသႄႈမၼ်းယူႇၼၼ်ႉ မၼ်းလႆႈႁၼ်ၵူင်မႆႉႁုင်း မီးတင်းႁွႆးတိၼ်ႁွႆးမိုဝ်း ၵၢၼ်းၶဝ်ႈၵႂႃႇယူႇ။ မၼ်းၸင်ႇၵႂႃႇဢဝ်ၽိူဝ်မႆႉၽိူဝ်တွၵ်ႇ ဢိုတ်းႁႄႉႁူးၼၼ်ႉသေယဝ်ႉၵေႃႈ ဢၢင်ႈတၵ်းဢဝ်ၾႆး ၸီႉၸုတ်ႇဢဝ်။ ဢၢႆႈလႅမ်ၵေႃႈ ၼႅတ်ႈႁွင်ႉလၢတ်ႈဝႃႈ ဢၢႆႈဢိူၺ်း မႂ်းယႃႇပေႁဵတ်းၸိူင်ႉၼႆ ၵဝ်တေဢွၵ်ႇမႃးၸူးမႂ်းၵူၺ်း ဝႃႈၼႆသေ ၵၢၼ်းသီႇတိၼ်ဢွၵ်ႇမႃးယဝ်ႉၼႆၶႃႈ။ ဝၢႆးသေၼၼ်ႉ ၶဝ်ဢဝ်သႅင်သၢမ်လုၵ်ႈ ၶႅဝ်းဝႆႉၽၢႆႇၼႃႈၶဝ်သေလႄႈ ၵႅမ်ႇၽႄမႅင်ႇၵၼ်ယဝ်ႉ။ ၵေႃႉလႂ်ၽႄၵေႃႈ ဢမ်ႇမႅၼ်ႈမဵဝ်းမၼ်း ထဵင်ၵၼ်ထၢၼ်ႈ ပေႃးဢူၼ်ႈပေႃးမေႃးလူင်ၵႂႃႇ ဢမ်ႇသုတ်းဢမ်ႇဝၢႆးလႄႈ ၽီလူင်ၸင်ႇဢွၵ်ႇမႃးၼႄတူဝ်မၼ်းၸဝ်ႈသေယဝ်ႉၵေႃႈ ၶႂၢႆးပၼ်သႅင်ဢၼ်ၶဝ်လႆႈမႃးၼၼ်ႉဢေႃႈ။ ၼင်ႇႁိုဝ်ၽူႈလႂ်တၵ်းတေလႆႈလိူဝ်တွၼ်းသေၽူႈလႂ်ၸိုင် မၼ်းၸဝ်ႈပၼ်ၶဝ်ဢဝ်မိူဝ်းၵႂႃႇ ယႄႈၵေႃႉယႄႈလုၵ်ႈၵူၺ်း။ လုၵ်ႈၼိုင်ႈသမ်ႉ မၼ်းၸဝ်ႈဢဝ်သိမ်းဝႆႉ ၶဝ်ၵေႃႈဢမ်ႇႁတ်းတၵ်းသဵင်တၵ်းပၢၵ်ႇၵႂႃႇသင် သေၸိူဝ်ႉသေမဵဝ်းလႄႈ ႁပ်ႉၶၢမ်ႇတုင်းဢဝ်သႅင်ယႄႈၵေႃႉယႄႈလုၵ်ႈၼၼ်ႉသေ ၸင်ႇၵူမ်ႈၼႃႈဢွၵ်ႇမိူဝ်းၵႂႃႇ ႁင်းၽႂ်ႁင်းမၼ်းသေယဝ်ႉၼႆၶႃႈ။ ယွၼ်ႉၼၼ်လႄႈ ဢီႈသင်ၵေႃႈလီ သင်ဝႃႈႁဝ်းၶႃႈ မေႃၸႅၵ်ႇမေႃၽႄၼႆၸိုင် ယုမ်ႇယမ်ဝႃႈ ဢပုမ်ႇလွင်ႈဢၼ်ၼႆႉၼၼ်ႉ တေပဵၼ်ၶေႃႈသွၼ်ၸႂ် ယဝ်ႉၵေႃႈပဵၼ်တီႈ ႁႂ်ႈပီႈၼွင်ႉၶဝ်လႆႈပဵၼ်လႆႈမီးပၢႆးဝူၼ်ႉ ဢွၵ်ႇလမ်ႇလိူဝ်သေ တွၼ်ႈတႃႇၶဝ်သွင်ၵေႃႉၼႆႉယူႇ ဝႃႈၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ဢမ်ႇတၢပ်ႈလူဝ်ႇတွပ်ႇၶႃႈၼႃႇ။ ထွမ်ႇယဝ်ႉၼႆၵေႃႈ ၶႅၼ်းတေႃႈမေႃထတ်းသၢင်တူၺ်းသေၵမ်းၼႆ။ ၼႆႉၵေႃႈပဵၼ်ဢပုမ်ႇ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ပီႈၼွင်ႉၶဝ်ၶႃႈ လႆႈငိၼ်းထွမ်ႇၵႂႃႇ ဢပုမ်ႇဢၢႆႈလၵ်းလႄႈဢၢႆႈလႅမ်ၵႂႃႇယဝ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တီႈႁူင်းပွႆႇသဵင်ႁဝ်းၶႃႈ သၼ်ယၢၼ်းမၼ်းတူၵ်းၶႃႈၼေႃႈ၊ ၾႆးမၼ်းမွတ်ႇၶႃႈ ပီႈၼွင်ႉၶဝ်။ ဢၼ်တႃႇၸိူဝ်းဢၼ်လႆႈတူၺ်းဝႆႉ ဢၼ်တၢင်းၼႆႉ တေတူၵ်းၸႂ်ဝႃႈ ႁိုဝ် ႁၢႆၵႂႃႇလႆႈလႃႇၼႆၶႃႈၼေႃႈ။ တီႈတႄႉမၼ်း ၾႆးမၼ်းမွတ်ႇၵႂႃႇၼႆၶႃႈ။ ယဝ်ႉၵေႃႈ တိုၵ်ႉပဵၼ်ပၢႆလႅၵ်ႈလၢႆႈမႃး ယွၼ်ႉပိူဝ်ႈၼၼ်လႄႈ ၶိုၼ်းမႃးလၢႆႉထႅင်ႈၵမ်းၼိုင်ႈ တွၼ်ႈတႃႇပီႈၼွင်ႉၶဝ် တေလႆႈတူၺ်း တေလႆႈႁၼ် လႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈၼႃႇ။ ယႃႇလိုမ်းၶႃႈၼႃႇ ပီႈၼွင်ႉၶဝ်ၶႃႈ ၸႃႉၸိူဝ်းဢၼ်ပဵၼ်ဝတ်းဝႆ ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ၸႃႉၸိူဝ်းဢၼ်တေမူတ်းဢႃႇယု ဝၼ်းထီႉ 13 လိူၼ်ထူၼ်ႈ 2 ၼႆႉ ႁႂ်ႈၵႂႃႇယိုၼ်ႈတေႃႇဝတ်းတေႃႇဝႆၵၼ် ႁႂ်ႈယဝ်ႉတူဝ်ႈ ဢွၼ်တၢင်းဝၼ်းထီႉ 13 လိူၼ်ထူၼ်ႈ 2 ၼႆႉၼႆၶႃႈၼႃႇ။ ပေႃးဢမ်ႇၼၼ်တႄႉ တေယၢပ်ႇၶၢၼ်ၸႂ် ယဝ်ႉၵေႃႈ ယၢမ်းၽွင်းတေႃႈလဵဝ် ဢဝ်မႃးတေပဵၼ် ပိူၼ်ႈတေၽဵဝ်ႈမူၺ်ႉပႅတ်ႈ လွင်ႈယႃႈမဝ်းၵမ် လွင်ႈယွၵ်ႇလႅၼ်ၵိၼ်ၼိူဝ်ဢွၼ်ႇလၢႆး လွင်ႈၵၢၼ်ၵႃႉၶၢႆၵူၼ်း ၸဵမ်ၸိူဝ်းၼႆႉ။ တေႃႈလဵဝ် ၵၢၼ်ၵႃႉၶၢႆၵူၼ်းၵေႃႈ မီးၼမ်ၼႅၼ်ႈ လုၵ်ႈဢွၼ်ႇ ယႃႇပေလႃႈလႄႇပွႆႇဝႆႉ လူလွမ်တူၺ်းထိုင်လုၵ်ႈလၢၼ်ႁဝ်းၶႃႈ လီလီၼႆၶႃႈ။ မႃးၽၢၵ်ႇတွၼ်ႈၸူးထိုင် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေထွမ်ႇတူၺ်းၽဵင်းၵႂၢမ်းၵၼ်ၵွၼ်ႇၶႃႈ။ သၢႆလၢတ်ႈဢွၼ်ႇယွၼ်ႇၽူင်းတူၵ်းသေ ႁဝ်းလိူၼ်ဢွၵ်ႇမႃး ငိၼ်းၸႂ်ထိုင်ၶိုၼ်းမႃးမီးၵႆ ၶဝ်ၶိင်ႇမိူဝ်ႈၶိုၼ်း လိုၵ်ႉယဵၼ်ႁိုဝ် တေၼွၼ်းလပ်းလႆႈ ၽွင်းဢမ်ႇႁၼ်မႂ်း ၼႂ်းၸႂ်ဢမ်ႇသိူဝ်း လိူၼ်လၢဝ်ဢွၼ်ႇဝႆႉ ၸွႆႈမွၵ်ႇမၼ်း ႁႂ်ႈႁူႉၸွမ်းၵၢင်ၸႂ် ႁၵ်ႉဢွၼ်ႇၵဝ်မီးဝႆႉၼိူဝ်မၼ်းယူႇ လူမ်းဢွၼ်ႇဢိူၺ် မႂ်းၸွႆႈပဝ်ႇပၼ် ႁႂ်ႈမၼ်းပေႃးငိၼ်း ႁူႉထိုင်သဵင်ၵႂၢမ်းႁၵ်ႉ ၼႂ်းၸႂ်ၵဝ်။ ၶဝ်ၸိူင်ႉၼႆ မႂ်းယူႇၵိၼ်ၸိူင်ႉႁိုဝ် ၽွင်းမႂ်းမီးၵႆ ၵေႃႈယူႇတီႈၼႆႈ ၸႂ်တိတ်းၸွမ်းယူႇ။ ၵႂၢမ်းဝၢၼ်သူင်ၸွမ်းလူမ်း မိူဝ်းၸူမ်းမိူဝ်းၸူး ၶၢဝ်းမႂ်းၼၢဝ်တူၵ်းၵိၼ်းႁိူဝ်းမွႆး ႁႂ်ႈပိၼ်ႇပဵၼ်တၢင်းႁၵ်ႉသေ ၸွႆႈထႅမ်ပၼ်ႁႅင်းမႂ်း ယွၼ်းသင်ႇၶေႃႈၵႂၢမ်းၶိုၼ်းလၢတ်ႈၼႄၼႃႈ။ ၶၢဝ်းၸိူင်ႉၼႆ မႂ်းယူႇၵိၼ်ၸိူင်ႉႁိုဝ် ၽွင်းမႂ်းမီးၵႆၵေႃႈ ယူႇတီႈၼႆႈ ၸႂ်တိတ်းၸွမ်းယူႇ။ မိူဝ်ႈလႂ်ႁဝ်းတေလႆႈၵွႆၶိုၼ်းၵၼ် သူင်ႇၸႂ်ႁၵ်ႉထိုင်ၽႅဝ်ႁွတ်ႈတီႈမႂ်း ၶမ်ႈၶိုၼ်းၼႆႉ ႁႂ်ႈမႂ်းၶဝ်ႈၼႂ်းၽၼ် ၶိုၼ်းမႂ်းတေၼွၼ်းၼၢၼ်း ၽၼ်ထိုင်ၸၢႆးပႂ်ႉမွင်းဝႆႉယူႇ ၽၼ်ထိုင်ၸၢႆးပႂ်ႉမွင်းဝႆႉယူႇ။ လႆႈငိၼ်းထွမ်ႇၵႂႃႇ ၽဵင်းၵႂၢမ်းတီႈပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး ဢဝ်မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၵူႈဝၼ်းဝၼ်းၶႃႈဢေႃႈ။ ႁဝ်းၵေႃႈ ယႃႇလိုမ်းၶႃႈၼႃႈ ပေႃႈမႄႈပီႈၼွင်ႉၶဝ်ၶႃႈ ပိူၼ်ႈဢမ်ႇပၼ်ၽဝ် ၼႆၼၼ်ႉၶႃႈ။ ယၢမ်းၽွင်းတေႃႈလဵဝ်ၼၼ်ႉ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ဝႆႉတႄႉတႄႉ ၼႆၼၼ်ႉၶႃႈ။ ဢမ်ႇဝႃႈမႂ်မႆႉ ၵူၺ်းယႂ်ႇယုၵ်ႉယၵ်ႉၸိူဝ်းၼႆႉ ၼႆၶႃႈၼေႃႈ လူဝ်ႇလႆႈၾၢင်ႉၵၼ်ဝႆႉ။ ယဝ်ႉၵေႃႈ ပေႃးပိူၼ်ႈဢမ်ႇပၼ်ၽဝ် ႁဝ်းၵေႃႈ ယႃႇပေၽဝ်ၼၼ်ႉၶႃႈၼႃႈ။ မၼ်းတေပဵၼ်တိုဝ်ႉတၢင်းဢၼ်လီလိူဝ်သေပိူၼ်ႈ မူတ်းမူတ်းယဝ်ႉ ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေယူႇငၢႆႈလူင်ၸႂ်ၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ မေႃၶၢဝ်ၼူၼ်း ဢဝ်ပိုၼ်ႉႁူႉတၢင်းႁၼ်ၼႆႉၶႃႈ ၵူၼ်းသၢမ်ၵေႃႉ ဢၼ်ဢမ်ႇထုၵ်ႇလီလႆႈလိုမ်း ဢမ်ႇထုၵ်ႇလိုမ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းသၢမ်ၵေႃႉ ဢၼ်ဝႃႈၼၼ်ႉ တေပဵၼ်ၸိူင်ႉႁိုဝ်ၽွင်ႈ။ ၵူၼ်းၵေႃႉထီႉၼိုင်ႈ ၵူၼ်းတီႈဢၼ်ၸွႆႈႁဝ်းၽွင်းမိူဝ်ႈႁဝ်းၶႃႈ မီးလွင်ႈယၢပ်ႇၶၢၼ်ၸႂ်ၶႃႈ။ ၵူၼ်းတီႈဢၼ်ၸွႆႈႁဝ်းၽွင်းတူၵ်းတၢင်းယၢပ်ႇၽိုတ်ႇၼၼ်ႉ ႁဝ်းထုၵ်ႇလီၸွႆႈထႅမ်ၶဝ်ၶိုၼ်း။ ယွၼ်ႉဝႃႈ မိူဝ်ႈၽွင်းႁဝ်းတူၵ်းယၢပ်ႇၶၢၼ်ၸႂ်ၼၼ်ႉ ၶဝ်ပဵၼ်ၵေႃႉၸၼ်ႁဝ်းလုၵ်ႉၶိုၼ်ႈမႃးလႄႈ ၸွႆႈထႅမ်ႁဝ်း။ ၵွပ်ႈၼၼ် ႁဝ်းဢမ်ႇထုၵ်ႇလီလႆႈလိုမ်းၶဝ်လႄႈ ႁဝ်းထုၵ်ႇလီလႆႈၸွႆႈထႅမ်ၶဝ်ၼၼ်ႉယဝ်ႉၶႃႈ။ ဢၼ်ထီႉသွင်ၶႃႈ ၵူၼ်းတီႈပွႆႇၽႃႈႁဝ်းၽွင်းယၢပ်ႇၽိုတ်ႇ။ ၵူၼ်းတီႈဢၼ်ၸွႆႈႁဝ်း ၽွင်းယၢမ်းမီးလွင်ႈယၢပ်ႇၼၼ်ႉ ၶဝ်ၸွႆႈႁဵတ်းႁႂ်ႈႁဝ်းၵႅၼ်ႇၶႅင် မေႃပိုင်ႈဢိင်တူဝ်ၸဝ်ႈၵဝ်ႇလႄႈ ႁဵတ်းႁႂ်ႈႁဝ်းမီးၸႂ်ၶႂ်ႈတေႃႇသူႈသေ ဢမ်ႇၶႂ်ႈယွမ်းၵၢၼ်ႉၼၼ်ႉယဝ်ႉ။ ၵွပ်ႈၼၼ်လႄႈ သင်ၶဝ်ပွႆႇၽႃႈႁဝ်းၵႂႃႇ ၽွင်းယၢမ်းႁဝ်းတူၵ်းတၢင်းယၢပ်ႇၽိုတ်ႇ ပေႃးၼႆၸိုင် ႁဝ်းဢမ်ႇထုၵ်ႇလီလႆႈလိုမ်းၶဝ်သေ ႁဝ်းထုၵ်ႇလီလႆႈယိၼ်းၸူမ်းၶဝ်လူးၵွၼ်ႇ။ ယွၼ်ႉဝႃႈ ၶဝ်ႁဵတ်းႁႂ်ႈႁဝ်းမေႃၸုၵ်းမၼ်ႈၼိူဝ်တူဝ်ၸဝ်ႈၵဝ်ႇ။ သင်ၶႂ်ႈႁူႉဝႃႈ ၵူၼ်းၵေႃႉၼၼ်ႉ လီဢမ်ႇလီ ပေႃးၼႆၸိုင် ၵႂႃႇယွၼ်းတၢင်းၸွႆႈထႅမ်ၶဝ် မိူဝ်ႈၽွင်းႁဝ်းတူၵ်းၵိၼ်းလႄႈ သူတေႁူႉၵူၺ်း။ ယွၼ်ႉသင်လႄႈ သူဢမ်ႇထုၵ်ႇလီလႆႈလိုမ်းမၼ်း။ ဢၼ်ထီႉသၢမ်ၶႃႈ ၵူၼ်းၵေႃႉဢၼ်ႁဵတ်းႁႂ်ႈႁဝ်းမီးလွင်ႈယၢပ်ႇၶႃႈ။ ၵူၼ်းၵေႃႉဢၼ်ႁဵတ်းႁႂ်ႈႁဝ်းမီးလွင်ႈယၢပ်ႇၼႆႉ ႁဝ်းဢမ်ႇထုၵ်ႇလီလႆႈလိုမ်းၶဝ် လႄႈ ဢမ်ႇထုၵ်ႇလီႁဵတ်းတူဝ်မိူၼ်ၶဝ်။ ယွၼ်ႉလွင်ႈတၢင်းဢၼ်ၶဝ်ႁဵတ်းႁႂ်ႈႁဝ်းမီးလွင်ႈယၢပ်ႇၼၼ်ႉသေ ၸၢင်ႈႁဵတ်းႁႂ်ႈမေႃတေႃႇသူႈလႄႈ မေႃၵႄႈၶႆပၼ်ႁႃလွင်ႈယၢပ်ႇ ဢၼ်ၶဝ်ႈမႃးၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇၼၼ်ႉယူႇ။ ယွၼ်ႉၼၼ်လႄႈ ႁဝ်းဢမ်ႇထုၵ်ႇလီလႆႈလူင်လိုမ်း ၵူၼ်းၵေႃႉဢၼ်ႁဵတ်းႁႂ်ႈႁဝ်းမီးလွင်ႈယၢပ်ႇၽိုတ်ႇၶႃႈ။ ၵမ်းလိုၼ်းသုတ်းၵေႃႈၼႆၶႃႈ ႁဝ်းဢမ်ႇထုၵ်ႇလီလႆႈလိုမ်းၵူၼ်းသၢမ်ၵေႃႉၼႆႉလႄႈ ဢမ်ႇထုၵ်ႇလီၸင်းၶဝ် ယွၼ်ႉၵွပ်ႈဝႃႈ ၶဝ်သေ ႁဵတ်းႁႂ်ႈႁဝ်းမေႃၸုၵ်းမၼ်ႈလႆႈၼိူဝ်တူဝ်ၸဝ်ႈၵဝ်ႇလႄႈ ႁဝ်းထုၵ်ႇလီယိၼ်းၸူမ်းၶဝ်လူးၵွၼ်ႇၼႆၶႃႈဢေႃႈ။ ယုမ်ႇယမ်ဝႃႈ တေပဵၼ်ႁႅင်းၸႂ် တႃႇပီႈၼွင်ႉၽူႈငိၼ်းထွမ်ႇႁဝ်းၶဝ် ဢမ်ႇၼမ်ၵေႃႈၵႄႈယူႇၼႆ ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉႁဝ်းၶဝ်ယူႇၶႃႈ။ ထိုင်ယၢမ်းၶမ်ႈလပ်းသိင်ႇ ၵႆမႃးၸမ်ႁိမ်းႁိူၼ်းသေ ဢဝ်ၵႂၢမ်းႁၵ်ႉၵႂၢမ်းႁွင်ႉ ႁွင်ႉၽၵ်းပၼ်သိူဝ်းၸႂ် သဵင်ၽဵင်းၵႂၢမ်းၸၢႆးမၢဝ်း ႁွတ်ႈမႃးၶဝ်ႈမႃးၼႂ်းႁူ ႁွမ်မဝ်းယဝ်ႉၵႂၢမ်းဝၢၼ် ၸၼ်ၶဝ်ႈၸႂ်ပေႃးတဵမ် သဵင်ဝၢၼ်ၵႂၢမ်းၼႂ်းလပ်းသိင်ႇ ၸိုၼ်ႈၶဝ်ႈၼႂ်းႁူၸႂ် လွင်ႈၶဝ်ႁူႉႁၼ် ပဵၼ်ၽႂ်ၸၼ်ၸႂ်ၼႃႇ။ မိူဝ်ႈယၢမ်းငိၼ်းသဵင်ၵႂၢမ်းၸၢႆး ၸႂ်ၼွင်ႉလႆႈသိူဝ်းမူၼ်ႈ ထိုင်ယၢမ်းၸၢႆးပွၵ်ႈၶိုၼ်းမိူဝ်း ၸႂ်ၼွင်ႉလႆႈမွင်ႁႃ။ ၶႃႈ ၼႆႉၵေႃႈပဵၼ်ၽဵင်းၵႂၢမ်းၼိုင်ႈ ၽဵင်းၵႂၢမ်းၼၢင်းၶမ်းၼွင်ႉႁွင်ႉဝႆႉၶႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ၶႃႈ။ ဢဝ်ၶၢဝ်ႇငၢဝ်းလီမႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ၵဵဝ်ႇၵပ်းလွင်ႈၵၢၼ်ထမ်ႇမတြႃး လႄႈ ၵၢၼ်တၢင်းလီၵုသူဝ်ႇၶႃႈၼႃႈ။ တွၼ်ႈတႃႇတၢင်းဝၢၼ်ႈထုင်ႉသႃလႄး ဢိူင်ႇတၢင်းၼႃးပူႇပွမ်ႇ ပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ်ၼၼ်ႉ ပိူၼ်ႈၵေႃႈတေမီးပၢင်ပွႆး လူႇတၢၼ်းၼႆၶႃႈ ႁဵတ်းတီႈၸေႇတီႇၼၼ်ႉၶႃႈၼေႃႈ။ တွၼ်ႈတႃႇဝႆႉလုပ်ႇၸဝ်ႈတႃသႅင်ၼႆၼၼ်ႉၶႃႈ ၼႂ်းဝၼ်းထီႉ 8 ထိုင်ဝၼ်းထီႉ 12 ၼႆႉ ပီႈၼွင်ႉၶဝ်ယူႇၸမ်ၵေႃႈ ဢွၼ်ၵၼ်ၵႂႃႇဢႅဝ်ႇလႄႇ ၵႂႃႇႁဵတ်းၵၢၼ်တၢင်းလီၵုသူဝ်ႇ ႁူမ်ႈပဵၼ်ၸဝ်ႈတႃႇၼၼႆၶႃႈ။ ယဝ်ႉၵေႃႈ ႁူမ်ႈလူႇႁူမ်ႈတၢၼ်းၵၼ်လႆႈၼႆၶႃႈ တီႈတၢင်းဝတ်ႉထုင်ႉသႃလႄး ဢိူင်ႇၼႃးပူႇပွမ်ႇ ဝဵင်းပၢင်မၢၵ်ႇၽႃႈ ၸႄႈတွၼ်ႈမႄႈႁွင်ႈသွၼ် ဝၼ်းထီႉ 8 ထိုင်ဝၼ်းထီႉ 12 ၼႆႉၼႆၶႃႈ။ ၵေႃႈတေမီးပၢင်ယိၼ်းထွမ်ႇထမ်ႇမတြႃး တေမီးတင်းပၢင်ယိၼ်းထွမ်ႇၽဵင်းၵႂၢမ်း ပၢၼ်ၵဝ်ႇပၢၼ်မႂ်ႇ ၸဵမ်ၸိူဝ်းၼႆႉၶႃႈၼေႃႈ မႃးပျေႃႇမူၼ်ႈပၼ်ပီႈၼွင်ႉၶဝ်ယူႇၼႆၼၼ်ႉၶႃႈ။ ၵေႃႈမႃးၽၢၵ်ႇတွၼ်ႈတူဝ်ႈထိုင်ၵၼ်ၶႃႈ။ ထႅင်ႈဢၼ်ၼိုင်ႈၼႆၶႃႈ ပီႈၼွင်ႉၶဝ်ၶႃႈ ပေႃးထိုင်မႃးၼႂ်းဝၼ်းထီႉ 13 ၼၼ်ႉၼႆၶႃႈ ပီႈၼွင်ႉၶဝ် ဝၼ်းထီႉ 13 လိူၼ်ထူၼ်ႈ 2 2025 ၵၢင်ၼႂ် တႄႇဢဝ် 6 မူင်းၵႂႃႇ တီႈတၢင်းဝတ်ႉၼွင်ဢၢပ်ႇၸၢင်ႉၼႆၶႃႈ တၢင်းဢိူင်ႇသၼ်ပူင်ႇမႄႈရိမ်း ၸႄႈတွၼ်ႈၵဵင်းမႂ်ႇၼၼ်ႉ ၵေႃႈတေမီးၽိတ်ႈမွၵ်ႇ ၵႂႃႇယိၼ်းထွမ်ႇထမ်ႇမတြႃး ၸဝ်ႈသြႃႇသုၶမိၼ်ႇတႃႉ ၸဝ်ႈသြႃႇသုၶမ်း ဝဵင်းတၢင်ႉယၢၼ်းႁဝ်းၶဝ်ၼႆၼၼ်ႉၶႃႈ။ ၼႆႉၵေႃႈတေမႃးႁေႃးပၼ်ထမ်ႇမတြႃး ပီႈၼွင်ႉႁဝ်းၶဝ် တီႈတၢင်းဝတ်ႉၼွင်ဢၢပ်ႇၸၢင်ႉ သၼ်ပူင်ႇမႄႈရိမ်း ၸႄႈတွၼ်ႈၵဵင်းမႂ်ႇ ၼႂ်းဝၼ်းထီႉ 13 ၼၼ်ႉ 9 မူင်းၵၢင်ၼႂ် တေၵႂႃႇ ယဝ်ႉၵေႃႈ ၵၢပ်ႈသွမ်းဝၼ်း ယဝ်ႉၵေႃႈ လႆႈယိၼ်းထွမ်ႇထမ်ႇမတြႃးၵႂႃႇ။ ၽႂ်လႆႈႁူမ်ႈၵႃႈ ႁူမ်ႈလူႇႁူမ်ႈတၢၼ်းၵႂႃႇ ၸႃႇၵႃႉ တၢင်းၵိၼ်တၢင်းယမ်ႉၼႆၵေႃႈ လႆႈမိူၼ်ၵၼ်ၼႆၶႃႈ။ ၼႆႉၵေႃႈ ၽိတ်ႈမွၵ်ႇ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈယိၼ်းထွမ်ႇၸွမ်းၵၼ် လႆႈႁူမ်ႈၵၼ်ႁဵတ်းၵၢၼ်တၢင်းလီၵုသူဝ်ႇ ထႅင်ႈဢၼ်ၼိုင်ႈ တွၼ်ႈတႃႇၸၢဝ်းၶိူဝ်းၵူၺ်းယမ် ပုတ်ႉထၽႃႇသႃႇၼႆၶႃႈ။ ၼႆႉၵေႃႈ မႃးၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႃႈၵေႃႈတေၽၢၵ်ႇဝႆႉပၼ် ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ႁႂ်ႈလႆႈယိၼ်းထွမ်ႇသေဢမ်ႇၵႃး ႁဝ်းၶႃႈၵေႃႈ ႁူပ်ႉထူပ်းၸွမ်းၵၼ်လႆႈၵူႈဝၼ်းဝၼ်း ပေႃးထိုင်ဝႃႈ ၶၢဝ်းယၢမ်း 10 ထိုင် 11 မူင်း ၵၢင်ၼႂ် လႄႈ ၵၢင်ၶမ်ႈ ယူႇၸွမ်းၶၢဝ်ႇ မူႇၶၢဝ်ႇၼူၼ်းတီႈၼႆႈၶႃႈၼႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၽၢတ်ႇယၢၼ်ပီႈၼွင်ႉၶဝ်လႄႈ ၽၢၵ်ႇဝႆႉပၼ် ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵွၼ်ႇ ၸင်ႇၶိုၼ်းထူပ်းၵၼ်ၶႃႈ။ မႂ်ႇသုင်ၶႃႈ။ ယွင်လူင်တဵမ်မိူင်းၵေႃႈ ပေႃးဢမ်ႇမီးၶဝ်ႈ မၼ်းတေပွင်ႇသင်ၵေႃႈ။ တေဝႃႈမႃးပဵၼ်ၸိူင်ႉႁိုဝ်ၵေႃႈ မႂ်းပဵၼ်ၵူၼ်းၶႅၼ်ႇၵေႃႉၼိုင်ႈ။ ၵဝ်ဢမ်ႇၶႂ်ႈလၢတ်ႈၵေႃႈ မီးပုၼ်ႈၽွၼ်းဢိူဝ်ႈ မႂ်းဝၢင်းပွႆႇလႃးၵေႃႈ။ တေႃႇပဵၼ်ၸဝ်ႈၽြႃးၵေႃႈ ပေႃးၵႆႉမႄးၼႆ ယင်းၸၢင်ႈၵႂႃႇပဵၼ်လိင်းဝႃႈ။ တေၶႂ်ႈၶိုင်လိၵ်ႈတႆးႁဝ်းၼႆႉ ႁဵတ်းႁႂ်ႈတႆးဢမ်ႇတွင်းႁိုဝ် သင်ထုၵ်ႇယူႇႁႃႉဝႃႈ ပေႃးတႅၵ်ႇတင်းဢၼ် တႆးတေၽၢတ်ႇၵၼ် ႁိူဝ်ႈႁႃႈယွင်ႇသေပႆ။ တႆးဢိူၺ်း။ ၽိူဝ်ႇႁႃယွင်ႈသေ ပႂ်ႉသႂ်ႇၶဝ်ႈ တႃႁႃၶဝ်ႈသေ မႃးသႂ်ႇယွင်ႈ မၼ်းတေမီးၼမ်ႉတွၼ်းလိူဝ်။ นำเสนอข่าวต้นชั่วโมง รู้เร็ว รู้จริง เกาะติดทุกสถานการณ์ รับฟังข่าวต้นชั่วโมง 11 นาฬิกา กับ ชลธร จันยา ครับ กระทรวงสาธารณสุขเปิดปฏิบัติการ Never Stop to Zero ไม่หยุดผลิต ไม่หยุดเสพ เราไม่หยุด